ဢေႃႈ ၶႃႈ တေၼႄပၼ် လၢႆးသၼ်တၢဝ်းလူတ်ႇ တီႈၼႂ်း တႆးဢွၼ်ႇလၢႆးသွင်ႇ ၼႆၶႃႈၼေႃႈ။ သင်ဝႃႈ ၾူၼ်းပီႈၼွင်ႉၶဝ်မီးၼႆၵေႃႈ တူၺ်းပၼ် ဢၼ်ပရွၵ်ႉသႃႇၼႆႉ တေမီးၸိူင်ႉတိုၵ်းၼႆၶႃႈၼႃႇ။ သင်မီးၼႆၵေႃႈ ၸႂ်ႉၶရူမ်း ၸိူင်ႉၼႆလႆႈၶႃႈၼေႃႈ။ ၶႂ်ႈၶဝ်ႈၼၼ်ႉၼႆ ပရွၵ်ႉသႃႇ ယဝ်ႉၵေႃႈ ၼႂ်းတီႈၼိူဝ်ၼႆႉသမ်ႉ သႂ်ႇပၼ် TAI တႆးဢွၼ်ႇလၢႆးသွင်ႇ .blogspot.com ၼႆၶႃႈၼႃႇ။ တေပေႃးသႂ်ႇ ပေႃးယဝ်ႉၵေႃႈ ပီႈၼွင်ႉႁဝ်းၶဝ် ၵဵဝ်ႇၵႂၢမ်းပုၵ်ႈလႆႈၼေႃႈ တဵၵ်းပၼ် ၵမ်းၶႃႈ တေသၼ်တၢဝ်းလူတ်ႇၼႆႉ ၵႂၢမ်းၸၢႆးလၢဝ်ပိူင်ၼႆၶႃႈၼေႃႈ။ တဵၵ်းၵမ်း မၼ်းတေဢွၵ်ႇမႃး ၸွင်ႇၺႃႇၶႃႈၼႃႇ။ ဢၼ်ၶႃႈသႂ်ႇဝႆႉ ၸွင်ႇၺႃႇ ႁႅင်းလႆႈၼႆ ပေႃးဝႃႈ သင်ဝႃႈ ပီႈၼွင်ႉႁဝ်း တဵၵ်းပၼ်ၼႆၵေႃႈ ႁဝ်းၶႃႈတေလႆႈငိုၼ်းၶိုၼ်း ၵမ်ႉထႅမ်ၶိုၼ်း ဢီးဢွတ်းၼႆ ၸိူင်ႉၼႆၶႃႈ။ ၼႆ ပေႃးဝႃႈ ဢွၵ်ႇမႃးၸိူင်ႉၼႆၼႆၵေႃႈ တဵၵ်းတီႈတႂ်ႈၼႆႉသေ ယဝ်ႉၵေႃႈ ဢဝ်ပိၵ်ႉပႅတ်ႈ ပဵတ်ႉမၼ်း ဢၼ်ၼႆႉလႆႈၶႃႈၼႃႇ။ ဢဝ်ပၢၵ်ႇပႅတ်ႈ ၸိူင်ႉၼႆၶႃႈ။ ယဝ်ႉၵေႃႈ ၵႂႃႇၶိုၼ်းတီႈၼႆႈ ၼႆႉ ဢၼ်ၵႃႈၼႆႉ ၶႃႈႁဝ်းၼဵၵ်းဝႆႉ ၶူၺ်ႇၵႂၢမ်းၸၢႆးလၢဝ်ပိူင်ၼႆၵေႃႈ ၼႆႉ ဢွၵ်ႇဝႆႉတီႈၼႃႈၸၢႆးလၢဝ်ပိူင်ၶႃႈၼႃႇ၊ ၼႃႈပဵတ်ႉၸၢႆးလၢဝ်ပိူင်။ သင်ဝႃႈၸိူင်ႉၼၼ်ၼႆၵေႃႈ တီႈႁဝ်းဝႃႈ ႁဝ်းတေၸၼ်တၢဝ်းလူတ်ႇၵေႃႈ ဢၼ်တူဝ်ၵၢင်ၼႆႉ တၢဝ်းလူတ်ႇလိင်ႉၼႆႉ မီးၶႃႈၼႃႇ။ တၢဝ်းလူတ်ႇလိင်ႉၼႆႉ တဵၵ်းတီႈတၢဝ်းလူတ်ႇလိင်ႉၼႆႉၵေႃႈ ပႂ်ႉပၼ်ၵမ်းၶႃႈၼႃႇ။ ၼႆႉႁဝ်းၶႃႈတေလႆႈၼဵၵ်းတီႈ I am not a robot ၼႆၼၼ်ႉၶႃႈၼႃႇ။ ၼႆႉပိၵ်ႉဢၼ်ၼႆႉ ၼႆႉ ပေႃးဝႃႈသုၵ်ႉသၵ်ႉတႃၼႆႉ ပိၵ်ႉၶိုၼ်းတီႈဢၼ်ႁၢင်ႈၶွႆႈၶႃႈပႄႇ ဢၼ်ပေႃးႁၼ်လီတၢင်းၼိူဝ်သုတ်းၼၼ်ႉၶႃႈၼႃႇ ပိၵ်ႉၼႃႇ။ ယဝ်ႉၵေႃႈ I am not a robot ၼႆႉ တဵၵ်းတီႈၼႆႈၶႃႈၼေႃႈ။ တီႈဢၼ်လွၵ်ႇသီသိူဝ်ၼၼ်ႉ သင်ဝႃႈမၼ်းပဵၼ် ဢၼ်ႁၢင်ႈမၼ်းၶျဵတ်ႉၵႂႃႇၸိူင်ႉၼႆယဝ်ႉၼႆၵေႃႈ တဵၵ်းတီႈ click here to continue ၼႆၶႃႈၼႃႇ။ တဵၵ်းတီႈၼႆႈ ယဝ်ႉမၼ်းတေၸႂ်ႉပႂ်ႉ 10 သႅၵ်ႉၵၢၼ်ႉၶႃႈၼေႃႈ။ တေၸႂ်ႉပႂ်ႉ 10 သႅၵ်ႉၵၢၼ်ႉ။ ယဝ်ႉၵေႃႈ တဵၵ်းပၼ်တီႈ ၵႅတ်ႉလိင်ႉ ၼႆၶႃႈၼႃႇ၊ ၵႅတ်ႉလိင်ႉ။ ပေႃးဝႃႈၼၼ်ၵေႃႈ ၼႆႉၸၼ်လႃႈၶႃႈၼႃႇ၊ တဵၵ်းပၼ်တီႈ ဢူဝ်ႇၶေႇ ၼႆၸိူင်ႉၼႆၶႃႈၼႃႇ၊ တဵၵ်းပၼ်တီႈ ဢူဝ်ႇၶေႇ ၼႃႇ။ ၵေႃႈၼႆႉ ပီႈၼွင်ႉႁဝ်း တူၺ်းလႆႈဢဝ်တၢင်းၼႆႉၼႃႇ။ ၼႆႉ ပေႃးဝႃႈ ၶႃႈၼႆႉၼႃႇ မၼ်းတဵမ် မၼ်းပဵၼ်ဝႃႈ ပဵၼ် download successfully ၼႆၵေႃႈ ၼႆႉယဝ်ႉၵႂႃႇၶႃႈၼႃႇ။ ၼႆႉမၼ်းပဵၼ်တၢင်းၶူၺ်ႇၶႃႈၼႃႇ။ ၶႃႈဢမ်ႇၶျူၵ်ႉဝႆႉပၼ်တင်း 10 ႁႅင်းလႄႈၼႆ ၵႂၢမ်း ပေႃးဝႃႈသင်ဝႃႈ ၵႂၢမ်းၼိုင်ႈၶူၺ်ႇၼႆႉ မီး 10 ပုၵ်ႈၼႆၵေႃႈ မၼ်းတေၵႂႃႇမီးၼႂ်း 10 ၾၢႆႇၼႆ ၼႆၶႃႈၼႃႇ။ ပေႃးဝႃႈႁဝ်းၽုၺ်ႇၼႆၵေႃႈ မၼ်းတေႁၼ်ၵႂၢမ်း 10 ပုၵ်ႈၶႃႈၼႃႇ။ ႁဝ်းတေလႆႈၽုၺ်ႇပၼ်တင်းရႃႇ တင်းရႃႇ ပဵၼ်ၶႃႈၼႃႇ။ ၼႆႉၶႃႈၼႃႇ ၸၢႆးသၢႆလၢဝ်ပိူင် ႁႂ်ႈၶွႆႈၼႂ်းၾၼ်ၼႃႇ။ ၵေႃႈၶဝ်ႈပၼ်ၼႂ်း တေမီးၵႂၢမ်းၶႃႈၼႃႇ 10 ပုၵ်ႈ ၶိုၼ်ႈ ယဝ်ႉၵေႃႈ ႁဵတ်း ဢႅၵ်ႉသထရႃႇ ၶႃႈ။ ဢေႃႈ ယဝ်ႉၵေႃႈ ထွမ်ႇလႄႈၶႃႈၼႃႇ။ ၶွပ်ႈၸႂ်ၶႃႈ။